ဢၼ်လႄႈ ၼၢင်းယိင်းၶဝ် ၵိူတ်ႇလုၵ်ႈၵေႃႉဢွၼ်တၢင်းသုတ်းၶႃႈၼေႃႈ။ မၼ်းၵေႃႈ ၶဝ်ႁွင်ႉဝႃႈ လုၵ်ႈႁူဝ်သၢဝ်ၼၼ်ႉၶႃႈ။ ပေႃးယၢမ်းမႅၼ်ႈဝၼ်းသဝ်ၼႆ မၼ်းဢမ်ႇလီၼႆၼၼ်ႉၶႃႈၼေႃႈ။ မိူၼ်တင်းၼႆၶႃႈ ၵေႃႈယၢမ်ႈႁဵတ်းပဵၼ်ၶလိပ်ႉဝီႇတီႇဢူဝ်ႇသေ တၢင်ႇလၢတ်ႈၼႄ သပ်းလႅင်းၼႄၵႂႃႇယဝ်ႉၶႃႈၼေႃႈ။ ၵူၺ်းၼႃႇ လၢႆလၢႆၵေႃႉၵေႃႈ သမ်ႉၶႂ်ႈႁူႉဝႃႈ ပေႃးၵိူတ်ႇၺႃးပဵၼ်လုၵ်ႈႁူဝ်သၢဝ်ၼႆ တေလႆႈၵႄႈလိတ်ႈၸိူင်ႉႁိုဝ် တေလႆႈႁဵတ်းႁိုဝ်ၼႆၶႃႈ။ ဢွၼ်တၢင်းသုတ်းၼေႃႈ ပေႃးဝႃႈၼင်ႇႁိုဝ်ပီႈၼွင်ႉၶဝ်ၼေႃႈ ၸိူဝ်းဢၼ်လႆႈထွမ်ႇယဝ်ႉၵေႃႈလီ ပႆႇလႆႈထွမ်ႇၵေႃႈလီ သမ်ႉပေႃးတေလႆႈႁူႉထိုင် ၵွၼ်းၸႃႉမၼ်းၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈၵိူတ်ႇလုၵ်ႈမႃးလႄႈ ပဵၼ်လုၵ်ႈႁူဝ်သၢဝ်ၵေႃႉဢွၼ်တၢင်းသုတ်း ဢၼ်ဝႃႈၼႆႉ ၵွၼ်းၸႃႉမၼ်းၶႃႈၼေႃႈ မၼ်းတေပဵၼ်ၵႂၢမ်းၵူၼ်းထဝ်ႈၽူႈပွၵ်ႈ ၵူၼ်းမိူဝ်ႈၵွၼ်ႇၶဝ် ယုမ်ႇယမ်ၵၼ်ဝႃႈ မၼ်းၸၢင်ႈထူပ်းပၼ်ႁႃၼေႃႈ။ ပေႃးဝႃႈၵိူတ်ႇမႃးၼႃႇ လုၵ်ႈလၢင်းၼေႃႈ တင်းပေႃႈတင်းမႄႈႁိုဝ် ၸၢင်ႈလႆႈၽၢတ်ႇၵၼ် ဢမ်ႇၼၼ်ၵေႃႈ ပေႃႈမႄႈမၼ်း ၸၢင်ႈလႆႈၽၢတ်ႇယၢၼ်ၵၼ် ၼႆၼႆၶႃႈ။ ပေႃးဝႃႈဢမ်ႇၽၢတ်ႇလိပ်းၵေႃႈ ၸၢင်ႈၽၢတ်ႇတၢႆ ၼႆၶႃႈ။ ယဝ်ႉၵေႃႈ မၼ်းၸၢင်ႈတိူဝ်ႉၸၢင်ႈထိုၵ်ႈ ၼႆၼၼ်ႉၶႃႈၼေႃႈ။ ဢဝ်ၼႂ်းၽိင်ႈထုင်း ၵူၼ်းမိူဝ်ႈၽူႈပွၵ်ႈၽူႈၽဝ်ႈၶဝ် တေႃႇလႆႈၶႆႈၼႄမႃးၼႆၶႃႈ။ ၵမ်းၼႆႉၼႆႉ ပေႃးဝႃႈႁဝ်းၵိူတ်ႇမႃးၼေႃႈ ပဵၼ်လုၵ်ႈယိင်း ႁိုဝ် လုၵ်ႈၸၢႆးၵေႃႈလီၼႆၶႃႈ ပေႃးမၼ်းၵိူတ်ႇၺႃးဝၼ်းသဝ်ၼႆႉ ယဝ်ႉၵေႃႈပဵၼ်ၵေႃႉဢွၼ်တၢင်းသုတ်းၼႆႉ ႁဝ်းၵိူတ်ႇမႃးယဝ်ႉၶႃႈၼေႃႈ တီႈၼႆႈၼႆႉၶႃႈၼႃႇ ဢဝ်ၵႂႃႇၶၢႆပၼ်ပိူၼ်ႈၼႆၶႃႈ လၢႆးၶႄႇမၼ်းၶႃႈၼေႃႈ။ ဢဝ်ၵႂႃႇၶၢႆပၼ် ဢၼ်ပဵၼ်ပီႈပဵၼ်ၼွင်ႉလႄႈသင် ၵူၼ်းႁူႉၸၵ်းလႄႈသင်ၼၼ်ႉၼႆၶႃႈ။ ယဝ်ႉၵေႃႈ ႁဝ်းၸင်ႇၶိုၼ်းၵႂႃႇဢဝ်မႃးၶိုၼ်း ၼႆၼၼ်ႉၶႃႈၼေႃႈ။ ၵၢၼ်တီႈႁဝ်းၶႃႈၶၢႆပၼ်ပိူၼ်ႈၼၼ်ႉၼႆ တီႈသုတ်းမၼ်းၵေႃႈ ပေႃးႁႂ်ႈလီလႆႈမွၵ်ႈၽၢၼ်ပိူၼ်ႈ ၶိုၼ်ႈၵႂႃႇတၢင်းၼိူဝ်ၼႆၶႃႈ။ ယိင်ႈၶၢႆလႆႈၼမ်ၵႃႈႁိုဝ်ၵေႃႈ လီၶႃႈၼၼ်ႉၼႆၶႃႈဢေႃႈ။ ၼႂ်းၵၢၼ်တီႈႁဝ်းၶႃႈဢဝ်လုၵ်ႈဢွၼ်ႇႁဝ်းၼႆႉ ၶိုၼ်းၵႂႃႇၶၢႆပၼ်ပိူၼ်ႈၼႆ ၶိုၼ်းၵႂႃႇမႃးၶိုၼ်း ယဝ်ႉၵေႃႈ ၶိုၼ်းဢဝ်မႃးၶၢႆထႅင်ႈၼၼ်ႉၶႃႈ။ မၼ်းတေပဵၼ်ၵၢၼ်ၵႄႈလိတ်ႈပႅတ်ႈ ၼႂ်းလွင်ႈလုၵ်ႈႁူဝ်သၢဝ် ၵိူတ်ႇဝၼ်းသဝ်ၼၼ်ႉၶႃႈၼေႃႈ။ မၼ်းလၢႆၸိူဝ်ႉလၢႆလွင်ႈမၼ်းၶႃႈၼႃႇ ၶွၼ်ႈၸႃႉမၼ်းၶႃႈၼေႃႈ။ ၸွမ်းၼင်ႇၼႂ်းလေႃးၵီႇၵပ်းယဵၼ် လႆႈသပ်းလႅင်းဝႆႉၵေႃႈ သမ်ႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈ။ ၸွမ်းၼင်ႇၼၼ်လႄႈ ၵူၼ်းၽူႈပွၵ်ႈၶဝ် တေႃႇလႆႈၶႆႈၼႄသိုပ်ႇၵၼ်မႃးၼႆၵေႃႈ သမ်ႉပဵၼ်ၽွၼ်းၸႃႉထႅင်ႈမဵဝ်းၼိုင်ႈၼႆၶႃႈ။ ၵူၺ်းၼႃႇ ပဵၼ်ၽွၼ်းၸႃႉလၢႆလၢႆၶႃႈၼႃႇ ၵူၼ်းတီႈၵိူတ်ႇလုၵ်ႈႁူဝ်သၢဝ်လႄႈ ၺႃးဝၼ်းသဝ်ၼႆၶႃႈၼေႃႈ။ ပေႃးဝႃႈၽႂ်တီႈၵိူတ်ႇၺႃးၼႆၵေႃႈၼႆႉ လၢႆးငၢႆႈတီႈသုတ်းၶႃႈၼႃႇ။ ဢဝ်ၵႂႃႇၶၢႆၼႆၶႃႈ ဢဝ်ၵႂႃႇၶၢႆ ဢဝ်ၵႂႃႇၶၢႆ ဢဝ်ၵႂႃႇဢၢပ်ႈပၼ်ပိူၼ်ႈၼေႃႈ ပိူၼ်ႈဢဝ်လႆႈၶၢႆၼၼ်ႉၼႃႇ။ ၶၢႆၵႃႈႁိုဝ်ၵေႃႈယဝ်ႉၼေႃႈ 5 ပျႃးၼႆ 1 ၶၼ်ၼႆ မၼ်းၵေႃႈပေႃးပဵၼ်ငိုၼ်းထႆးၵေႃႈ 5 ဝၢတ်ႇ 10 ဝၢတ်ႇၼႆ ၶၢႆပိူၼ်ႈသိုဝ်ႉဢဝ်ပႆ ယဝ်ႉၵေႃႈ ၸဝ်ႈၵဝ်ႇၸင်ႇၶိုၼ်းဢဝ်မႃးၶိုၼ်း ၼႆၼၼ်ႉၶႃႈ။ မၼ်းဝႃႈမၼ်းလႆႈလုၵ်ႈႁဝ်းယဝ်ႉ ၼႆၼၼ်ႉၶႃႈၼေႃႈ။ တီႈၼႆႈၼႆႉၼႃႇ မၼ်းၶႆႈၼႄၵၼ်ၼႃႇၶႃႈ မၼ်းၶိုၵ်ႉပေႃႈၶိုၵ်ႉမႄႈ ဢၼ်ၼၼ်ႉၵေႃႈ ၶိုၵ်ႉတူဝ်မၼ်းၶိုၼ်းယူႇ ၼႆၼႆႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ လၢႆးၶႄႇမၼ်းၵၼ်ၼေႃႈ ၵေႃႈတေမီးၼင်ႇၼႆ။ ယဝ်ႉၵေႃႈ ပေႃးဝႃႈၶႂ်ႈႁူႉ ပီႈၼွင်ႉၶဝ် ဢၼ်ၶႂ်ႈႁူႉလၢႆးၵႄႈ ၸွမ်းၼင်ႇၼႂ်းလေႃးၵီႇၵပ်းယဵၼ်ၵၼ်ၼႃႇ ၶႃႈႁဝ်းၵေႃႈလႆႈသပ်းလႅင်းဝႆႉယူႇ ပီႈၼွင်ႉၶဝ် ၶိုၼ်းၵဝ်ႈၶႃႈ ဢဝ်တူၺ်း ၵႂႃႇလႄႈ ၶိုၼ်းပဵၼ်ၼၼ်ႉၵေႃႈလႆႈၶႃႈ။ လၢႆးၵႄႈမၼ်းမီးလၢႆလွင်ႈၵၼ်ၼႃႇ။ ဢၼ်ၼႆႉမႃးလၢတ်ႈၼႄမိူဝ်ႈၼႆႉ တေပဵၼ်လၢႆးၵႄႈလိတ်ႈတီႈငၢႆႈတီႈသုတ်းၼႆၶႃႈၼေႃႈ။ တွၼ်ႈတႃႇၽႂ်မီးလုၵ်ႈလၢင်း ၵေႃႉဢွၼ်တၢင်းသုတ်းတႄႉ ၸမ်ပဵၼ်လုၵ်ႈၵူၼ်းၵိူတ်ႇဝၼ်းသဝ် သၼေႇၼၼ်ႉၶႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းၸိူဝ်းဢၼ်လႄႈ ပႆႇယၢမ်ႈႁူႉၼေႃႈ ယဝ်ႉၵေႃႈ တိုၵ်ႉမႃးႁူႉ တိုၵ်ႉမႃးႁၼ် ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵူၺ်းၶႃႈ ယႃႇပေၸႂ်တူၵ်းၵၼ်ၼေႃႈ ယႃႇပေၸႂ်တိုၼ်ႇ။ ပေႃးဝႃႈၸဝ်ႈၵဝ်ႇႁၼ်ယဝ်ႉ ႁူႉယဝ်ႉလႄႈ ယဝ်ႉၵေႃႈ ၸဝ်ႈၵဝ်ႇၵိူတ်ႇမႃးပဵၼ်လုၵ်ႈဝၼ်းသဝ်ယူႇၸိူင်ႉၼၼ်ၵူၺ်းၼႃႇ မၼ်းလႆႈတိုၵ်ႉထိုၵ်ႈ မၼ်းလႆႈသၢင်ႈသင် တင်းၸဝ်ႈၵဝ်ႇ မၼ်းႁဵတ်းႁႂ်ႈၼႃႈႁိူၼ်းတႃယေး လႆႈသုၵ်ႉလႆႈယုင်ႈ လႆႈဢုပ်ႇလႆႈမေႃးသင်ၼႆၵေႃႈ ပဵၼ်သင်လႃႇ ႁဝ်းၵေႃႈဢမ်ႇလွင်ႈၵႂႃႇၶၢႆပၼ်ပိူၼ်ႈၼႆၼႃႇ။ တီႈၼႆႈၼႆႉ တွၼ်ႈတႃႇၵူၼ်းၸိူဝ်းၼႆႉ ၵိူတ်ႇမႃးလႄႈ မၼ်းလႆႈထူပ်းပၼ်ႁႃ မိူၼ်ၸိူင်ႉၼင်ႇလၢတ်ႈမႃးၸိူင်ႉၼႆၶႃႈ။ ၵေႃႈလၢႆးၵႄႈမၼ်းၵေႃႈ မိူၼ်ၼင်ႇလၢတ်ႈၼႆႉၵေႃႈ မိူဝ်ႈၵႆႈၼႆႉၵေႃႈ ဢေႃႈ ၶႂ်ႈႁႂ်ႈၵူႈၵေႃႉလႆႈႁူႉဝႆႉလၢႆးမၼ်းၼၼ်ႉၶႃႈၼေႃႈ။ ပေႃးဝႃႈလႆႈထူပ်းပၼ်ႁႃ လၵ်ႉသၼႃႇၸိူင်ႉၼႆ ပေႃးဢမ်ႇလႆႈထူပ်းၼႆၵေႃႈ ယိၼ်းလီယိၼ်းၸူမ်းၸွမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။